ၶဝ်ႁွင်ႉဝႃႈ သႃႇတိုၼ်ႇသႃႇၼႃႇၶႃႈ ယွၼ်ႉၼၼ်ၼႃႇ။ ဢေႃႈ ဢၼ်ၼၼ်ႉ တေၵိၼ်ၵႂႃႇၼႆ တီႈၶႃႈ။ ပဵတ်ႉၵၼ်။ ဢေႃႈ။ ၶဝ်ႈဝၢၼ်ႈၼႆႉၵႂႃႇၼေႃႈ။ ပႆၸေႃႇႁူးမႃး။ ၵူၺ်းလႄႈ မူင်းဢၢႆဢွၵ်ႇမႃးၼႆႉ ဢဝ်ၵဵပ်းၸမ်ႁႅ ၵဵပ်းယူႇၼႆႉၼႆႉၼႃႇ။ ၶႃႈၵႂႃႇႁၼ်တီႈၼႆႈ တီႈတွင်ႇၵွင်ႈၼႆႉၵေႃႈ သမ်ႉၼႃႇသေၼႆႉၶႃႈ။ ၼမ်ႉႁၢႆၼႆႉ။ ဢမ်ႇႁၢႆ ဢမ်ႇႁၢႆၵေႃႈ လႆႈသၵ်ႉသႃႇႁႂ်ႈလႆႈယဝ်ႉၼႃႇ။ ၽႅင်မၼ်းမီးယဵၼ်းဝႆႉ မၼ်းႁၢႆလႅဝ်ၶႃႈ။ ပေႃးမီးယဵၼ်းဝႆႉၶႃႈၼႃႇ။ မၼ်းတေၶႅၼ်းၼႆႉၵႃႈ။ ဢေႃႈ တေယူႇငၢႆႈၵႃႈၼၼ်ႉၼႆႉ ၶိုဝ်းမႃးႁၢႆလႄႈ မၼ်းႁၢႆၶႃႈ။ လႄႈ ဢၼ်ၶႃႈဝႃႈ ပေႃးၵႂႃႇႁႃႉ ပေႃးလႆႈၵေႃႈ ပေႃးလႆႈၽႃႉပၼ်ႁူ ၽႃႉၵေႃႈ ဢမ်ႇႁူႉၶႃႈ။ ၵေႃႈလႆႈၵႂႃႇၸႅၼ်ႈတၢင်းဢေႃႈ။ ဢေႃႈ။ ၼႆႉ တႄႉၵေႃႈ ၶႃႈဝႃႈတႄႉ ပေႃးၵႂႃႇထႅင်ႈ ပဵၼ်ၵႃႈ မိူဝ်ႈၸိူင်ႉႁဝ်းလႆႈၵႂႃႇၸူးလႄႈ လႄႈပဵၼ်သဵင်ႈဢူၼ်ႈၼၼ်ႉၶႃႈၼႃႇ။ ဢေႃႈ ၶဝ်တေၸႅတ်ႈ ပေႃးဝႃႈၵႂႃႇၸူးၶဝ် ၶဝ်တေၸႅတ်ႈ ဢၼ်ဢီႈသင်ၵေႃႈ ပဵၼ်ဢၸဵၵ်ႈၶႃႈ ပဵၼ်ၵိၼ်သႃႇၼႆႉ ၵႂႃႇသၢင်ႈၼႆႉၼေႃႈ။ ဢေႃႈ မၼ်းၸႂ်ႈဝႃႈ ပဵၵ်ႉၵႂႃႇၽႃႇမၼ်းၵေႃႈလႆႈၶႃႈ။ ဢေႃႈ ဢေႃႈ။ ပိူၼ်ႈပႅတ်ႈတူၺ်းႁဵင်တၢင်းၵႂႃႇၽႃႇ။ ပေႃးဝႃႈ ဝႃႈၸိူင်ႉ ပေႃးဝႃႈမၼ်းပဵၼ်ၵိၼ်သႃႇၼႆၵေႃႈ ပိူၼ်ႈလႆႈထိုဝ်ပႆ ပိူၼ်ႈလႆႈတၵ်ႉၵိၼ်ႁႂ်ႈပဵၼ် ၸွင်ႇတေမီးႁႅင်းၶၢမ်ႇ မီးႁႅင်းၶၢမ်ႇ တေမီးယူႇၼႆထႅင်ႈၶႃႈဝႃႈ။ ဢေႃႈ ဢေႃႈ ဢေႃႈ။ ပိူၼ်ႈလႆႈတူၺ်းၵူၼ်းၼွင်ႉ တေၽႃႇလႆႈ ဢမ်ႇၽႃႇလႆႈၼႃႇ ဢမ်ႇၶတ်းဢၼ်ၼႃႇၶဝ်ၼႆၶႃႈၼႃႇ။ ဢေႃႈ ဢေႃႈ ဢေႃႈ။ ပဵၼ်ၵိၼ်သႃႇ တေႁိုဝ်ၶႃႈၼႃႇ။ ၶဝ်ၸဝ်ႈၶုၼ်ၼေႃႈ။ ပဵၼ်ၵိၼ်သႃႇ တေႁိုဝ်။ ၵႂႃႇတီႈ ႁဝ်းၶႃႈၵႂႃႇတီႈလွႆလႅမ် ဢၼ်မႃးပဵၼ်ၵိၼ်သႃႇ မၼ်းၼၢင်း လိူင်ႈ ဢၼ်တီႈလွႆလႅမ် မၼ်းပဵၼ်ဢတႃႇသႃႇၵိၼ်သႃႇၼႆႉၼႆၶႃႈ။ ဢေႃႈ ဢၼ်မႃးပဵၼ်ၼိူဝ်ႉလိူင်ႈၶိုၼ်ႈၼႆႉ ႁဝ်းဝႃႈၼၼ်ႉ ႁဝ်းၵႂႃႇမႃးၼႂ်းတီႈလွႆလႅမ်ၶႃႈၼႃႇ။ ဢေႃႈ မိူဝ်ႈၼၼ်ႉတႄႉ ၶဝ်မၼ်းပႆႇလႅၵ်ႈၵႂႃႇၼႆၶႃႈၼႃႇ မၼ်းၵေႃႈပဵၼ်မၢၵ်ႇၶႃႈ ၵေႃႈလႅင်ၸုင်းၶုင်းဝႆႉ ပဵၼ်ႁူႉလၢႆ ၵႃႈယႃႉၶႃႈယဝ်ႉ။ ပဵၼ်ႁူႉလၢႆ ယႃႉၶႃႈၼႃႇ ၶႃႈၼႆႉ တႅၵ်ႇၵူၺ်းၶႃႈၼၼ်ႉ။ ယႃႇမၼ်းႁၢမ်ႈယူႇလၢႆၶႃႈ မၼ်းႁၢမ်ႈႁိူဝ်ႉတီႈၶႃႈ ႁၢမ်ႈဢဝ်ၵႂႃႇတီႈလွႆလႅမ်။ ဢေႃႈ ႁၢမ်ႈထၢမ်ဝႃႈ ပိူၼ်ႈတေၽႃႇပၼ်တီႈမၢၵ်ႇၶႃႈၼႃႇ ပိူၼ်ႈႁၢမ်ႈၽႃႇ ၶႃႈၼႆႉ ႁၢမ်ႈမၼ်းၶိုၼ်ႈၸႂ်ၶိုၼ်ႈလႆႈ ယႃႇမၼ်းမႃးၶိုၼ်ႈၵၼ်ပဵၼ်ၶေႃးၼႆႉ ၵေႃႈသမ်ႉဢဝ်မႃး ပေႃးဝႃႈမႄႈထဝ်ႈ ၽႃႇၵၼ်ၼႆ ဝႃႈမီးၼိူဝ်ႉၼႂ်းၶေႃးၼႆႉ ၶဝ်ဝႃႈ ယဝ်ႉၵေႃႈ ပိူၼ်ႈၼၼ်ႉဢဝ်ၽႃႇၵၼ်ၼၼ်ႉ မႃးပဵၼ်ႁႂ်ႈၼၼ်ႉ ဢၼ်တီႈမၢၵ်ႇၼႆႉ ၽႃႇၶႃႈၵႂႃႇၼႆႉ ၽႃႇၼႆႉ ၶဝ်ဝႃႈ ယႃႉၶႃႈၵၼ်ၼၼ်ႉၼႃႇ ပိူၼ်ႈၼၼ်ႉတေပၼ်ၽွၵ်ႈပၼ်ႁူးလူမ်း ဢၼ်လူမ်းထူၺ်ႈၸႂ်ၶိုၼ်ႈၼႄႇၼႆႉ။ ဢေႃႈ ၵေႃႈၶိုဝ်းႁၼ်ၼႃႇ ပေႃး မၼ်းၵေႃႈတဵင်လွတ်ႇၶေႃးၶႃႈၼႃႇ မၼ်းၶိုဝ်းဢေႃႈ။ ဢေႃႈ ၶႃႈ မုၼ်ၸဝ်ႈၵႆႉမိူင်းမၢၼ်ႈၵေႃႈ ၼၼ်ႉၵေႃႈ ဢွၵ်ႇတီႈဝၢၼ်ႈမိူင်းၼႃႇ။ မၼ်းၵေႃႈယၢၵ်ႈၼႆႉ ၵိၼ်ၼမ်ႉၵႃႈၵိၼ်ၼမ်ႉၵမ်ၼႆႉ မၼ်းၼႆႉ မၼ်းတပူၵိၼ်သႃႇ။ ၶႃႈ ႁႃႈႁူၵ်းပီၼႆႉ ၸွတ်ႇတူဝ်မူတ်း။ မီးထႅင်ႈၵေႃႉၶၢၼ်ၵၼ်တင်းသီႇပေႃႉၼႆႉ ၵေႃႉၼၼ်ႉၵေႃႈပဵၼ် ၵိၼ်သႃႇႁႂ်ႈငဝ်ႈႁၢင်ႈပဵၼ် ၵႄႈမၼ်းပဵၼ်ႁၢင်ႈၼၼ်ႉၶႃႈၼႃႇၼေႃႈ။ ပဵၼ်ၼိူဝ်ႉလိူင် မၼ်းပဵၼ်တုၵ်ႉပဵၼ်တၢမ်ႇၼၼ်ႉၶႃႈၼႃႇ။ ၶႂ်ႈဢိုၼ်လႆႈႁႃႉၼၼ်ႉ မိူဝ်ႈၶဝ်ႈမိူဝ်းဢၼ်ၼၼ်ႉၶႃႈၼႃႇ။ ဢၼ်ထၢင်ႇပေႃးယိုင်ႈၵႂႃႇၽႃႇတီႈၶွင်ၵၼ်ၼၼ်ႉၼႃႇ ဢၢႆႈၵျွင်းမၼ်းၼႃႇ တေၶဵင်ႇမိူဝ်ႈလႂ်ႁႃႉ ႁူဝ်ပူင်းပေႃႉမႃးၼႆႉ မၼ်းၶူၺ်ၸႂ်ၶိုၼ်ႈလႆႈႁႃႉၼႃႇ မၼ်းမႃးၵပ်းပႆတီႈၶွင်ႁႃႉၵေႃႈ ယွၼ်ႉၼႃႇ ဢၼ်သၢဝ်ပုၼ်ႁွမ်ဝႃႈ ႁဝ်းတေလႆႈၽႃႇပၼ်လူမ်းၶူၺ်ၸႂ်မႄႈထဝ်ႈဝႃႈ ပေႃးၵၼ်ၼႆ တေႁၢမ်ႈႁတ်းၽႃႇၼႆႁဝ်းဝႃႈ။ ဢဝ်ၵႂႃႇတူၺ်းႁႄႉၵေႃႈ သၢဝ်ပုၼ်ၼၢင်းၶိူဝ်းၼႆႉ ဢဝ်လွႆးၵႂႃႇတီႈတွင်ႇၵျီးႁၼ်ႉၼႃႇ ဢၼ်ဢဝ်ၵႂႃႇတီႈလွႆလႅမ်ႁၼ်ႉၼႃႇ ႁဝ်းဢဝ်ၵႂႃႇသူင်ႇတီႈလွႆလႅမ်ႁၼ်ႉၼႃႇ ၵေႃႈပိူၼ်ႈၽႃႇ ပိူၼ်ႈၽႃႇၵေႃႈ ႁႂ်ႈၽႃႇပၼ်ၵၼ်ၼႆၼႄႇၼႃႇ ႁဝ်းဝႃႈ ပေႃးႁဝ်းၽႃႇပၼ်ၵၼ်ၼႆၵေႃႈ မႄႈထဝ်ႈၵေႃႈ ၶူၺ်ၸႂ်မႄႈထဝ်ႈဢိူဝ်ႈၼႃႇ ပေႃးၵၼ်ၼႆ တေႁဝ်းတေဢမ်ႇႁတ်းၽႃႇၼႆ ႁဝ်းဝႃႈၼႃႇ။ ႁၢမ်ႈၸႂ်ႉဢွၵ်ႇၵႂႃႇထႅင်ႈၵေႃႈ သၢဝ်ပုၼ်ႁဝ်းတီႈ ၶဝ်မႃးၶဝ်ႈ မီးသၢဝ်ပုၼ်ထႅင်ႈ ဢၼ်ၸဝ်ႈပေႃႈမႃးၶႃႈၼႃႇ ဢၼ်ဝႃႈမၢတ်ႈၵၢမ်ႇဝႆႉၼႃႇ ဢလူဝ်း တေႃႇသူႇတႃႇပႄႉၼႆၶဝ်ဝႃႈ။ ဢေႃႈ ဝႃႈၼႆ ၶဝ်ဝႃႈၸဝ်ႈၵႂၢင်ႈၵေႃႈ မိူဝ်ႈလဵဝ်ၵေႃႈ ၸဝ်ႈၵေႃႈ လွႆလႅမ်ႁဝ်း ဢမ်ႇမီးပႅၵ်ႇၶႃႈၼႃႇ။ ဢေႃႈ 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 ဢမ်ႇမီးငိုၼ်းၼႃႇ ဢမ်ႇမီးငိုၼ်းၼႃႇ ဢမ်ႇယႃႇၸိူင်ႉၼၼ်ၼႆႉ ႁဝ်းဝႃႈ ၸဝ်ႈတေဢဝ်ၵႂႃႇၼႄႇၼႃႇဝႃႈ ဢၼ်ဢဝ်ၵႂႃႇတႄႉ ၶႂ်ႈဢဝ်ၵႂႃႇ ဢေႃႈ ဢမ်ႇမီးပႅၵ်ႇၶႃႈၼႆၼႆႉ ဢၼ်လၢတ်ႈၼႄ သၢဝ်ပုၼ်တီႈလွႆလႅမ်ႁၼ်ႉၼႃႇ။ ၼႆႉ မႄႈထဝ်ႈၶႂ်ႈပွၵ်ႈ ၵမ်းၶႂ်ႈသူင်ႇမၼ်း သၢဝ်ပုၼ်ၼႆႉၶႃႈ။ တွင်းၼႆႉႁၼ်ၼႃႇမႄႈ။ ႁႃႉ။ တွင်းၼႆႉ ပႆႇႁႅင်း။ ပိုတ်ႇၾႆးပၼ်ၼႃႇ။ ပိုတ်ႇၾႆးပၼ်ၼႃႇ။ လႆႈယူႇ။ ဢဝ်ၵေႃႈၼၼ်ႉၼႃႇ မီးၼၼ်ႉမႄႈ။ ပိုတ်ႇၾႆးပၼ်ၼႃႇ။ တွင်းၵေႃႈမႄႈ။ လႆႈၼႆႉ ႁၼ်ၼႆႉမႄႈ။ ႁၼ် ႁၼ်ၼေႃႈ။ မၼ်းလႆႈၶႃႈ မၼ်းၼႆႉၵိၼ်တီႈလဵဝ် ၸႂ်သေၵႃႈ မၼ်းလႆႈၵိၼ်ၼႃႇ တီႈလဵဝ်ၶႃႈၼေႃႈ။ မၼ်းလၢမ်း။ ဢေႃႈ မၼ်းလၢမ်း။ မၢင်ၵေႃႉသမ်ႉပဵၼ်ၵွၼ်ႈ ပဵၼ်ၵွၼ်ႈဢွၵ်ႇဢေႃႈ။ ၶႃႈႁၼ်။ ၵႂႃႇၸၢမ်းတူၺ်းဢေႃႈ။ ဢေႃႈ။ ယဝ်ႉ ပေႃးၵႅပ်ႈမႃးပဵၼ်ၼွင်ႉလဵဝ်။ ဢေႃႈ ၸႂ်ႈယဝ်ႉၶႃႈ။ ၶႅၼ်းၼႆႉ ယူႇၵႃႈၼႂ်းလၢမ်း တီႈဢမ်ႇယဝ်ႉ ပေႃးယူႇၼႂ်းမိုဝ်းမေႃၼႆႉ ၶႅၼ်းၼႆႉၼႃႇၼႃႇ။ ၸႂ်ႈၶႃႈ။ ၸႂ်ႈ။ ဢေႃႈ မေႃတေလၢတ်ႈၼႆႉၼႃႇ တီႈႁိုဝ်ၵေႃႈ ဢဝ်ဝႃႈ ထၢင်ႇဝႃႈမၼ်း ၼႆႉၵေႃႈ ထၢင်ႇဝႃႈ မၼ်း ၸႅင်ႈဝႃႈၼႆႉ ယၢင်ႇၵုမ်ႇၵေႃႈ ႁႂ်ႈၶႅၼ်းယိၼ်းၵေႃႈ မၼ်းလႆႈယူႇသၢတ်ႇႁႂ်ႈဢိတ်းၼႃႇ။ ဝႃႈမၼ်းမီးယႃႈၼႆႉ ဢၼ်လဵၵ်းထုၵ်ႇၼႆႉၵေႃႈမီးႁႃႉၼႆႉ လဵၵ်းထုၵ်ႇ တေမိူၼ်ၼႆ တီႈလဵဝ်ၼႃႇ။ တေလၢမ်းမႃးတီႈၼၼ်ႈ။ ၼႆႉႁႃႉၼႃႇ။ ဢၼ်ၼၼ်ႉၼႃႇ ပေႃးလီၵူဝ်ထၢၼ်ႇ ဢၼ်ဢွၵ်ႇၵမ်းၼိုင်ႈ ႁဝ်းၵမ်းဢိတ်းၵမ်းဢိတ်းၼၼ်ႉႁႃႉ။ တေတူႇဢႃႈ ပေႃးၵႂႃႇယိုတ်းၼႃႇ တေလၢၼ်ႈဢွၵ်ႇ လၢၼ်ႈဢွၵ်ႇယူႇၼၼ်ႉႁႃႉ။ မၼ်းၶႅၼ်းလီၵူဝ်။ ၵေႃႈဝီႇတီႇဢူဝ်ႇၶႃႈ။ ၼႆႉ ပေႃးဝီႇတီႇဢူဝ်ႇ ၶႃႈ။ ၵမ်းၶႃႈ တေသူင်ႇမၼ်းသေ။ ၸဵပ်းဢႃႈ မၼ်းၶိုၼ်ႈၼေႃႈ။ မၼ်းမူၺ်ႈၶိုၼ်ႈၼေႃႈၼၼ်ႉ။ ပေႃးဝၼ်းၼႆႉၼႆႉ မူၺ်ႈၶိုၼ်ႈၼၼ်ႉ မႆႈထဝ်ႈတေၶိုၼ်ႈ။ မိူဝ်ႈတႃႇ 3-4 ၶမ်ႈၼၼ်ႉ ၶႃႈထၢင်ႇသဵင်ႈဢႃႈၼၼ်ႉ။ ဢူၼ်ႈဢူၼ်ႈဢွၼ်ႇဢွၼ်ႇႁႃႉၼႃႇ မၼ်းလုၵ်ႉလႆႈႁၢင်ႈ ၸိူင်ႉၼႆ ႁၢမ်းပႅပ်ႈႁႃႉၼႆႉ ႁၢမ်းႁႅင်ႈႁႃႉၼၼ်ႉ လႅင်ဢႃႈ။ ပေႃးၵိၼ်လႆႈမႃး ႁၢမ်းလႅင်ၶိုၼ်းၼႆႁႃႉၼႆႉ။ ၶႃႈထၢင်ႇသဵင်ႈဝၼ်းၼၼ်ႉၼႃႇ တႃႇၶိုၼ်ႈႁႃႉ ယွၼ်ႉၼၼ်ႉ တႃႇ 4 ဝၼ်းႁႃႉ ယွၼ်ႉလုၵ်ႉ လုၵ်ႉႁၢင်ႈၼၼ်ႉ လုၵ်ႉယွၼ်ႉႁၢင်ႈၼၼ်ႉ ၵိၼ်ဢႅင်ႇၵိၼ်ၼႆႉ ပလႄႈႁၢင်ႈ။ ၵႃႈၼၼ်ႉၵေႃႈ ႁၢမ်းလႅင်ႁႃႉၼၼ်ႉ။ ႁဵတ်းမူၼ်ႈၼႆႉ ႁဵတ်းၵၢမ်ႇၶႆႈႁႅင်ႈၼႆႉၼႆႉၼႆႉ။ ၶိုၼ်းၼႆႉ ဢမ်ႇလႅင်မႃးၶိုၼ်းႁႃႉၼႆႉ ပေႃးဝႃႈမၼ်းလႆႈ မၼ်းၵိၼ်ႁႅင်းၶဝ်ႈ ဢမ်ႇၵိၼ်ၽၵ်း ဢမ်ႇၵိၼ်လႄႈၵေႃႈ ႁၢမ်းႁႂ်ႈၵႂႃႇႁႂ်ႈၼႆႁႃႉၼႆႉ ႁၢမ်းၽိူၵ်ႇၽိူၵ်ႇႁႂ်ႈၵႂႃႇၼႃႇ။ ပေႃးမႃးၵိၼ်ၶဝ်ႈၵိၼ်ၽၵ်းၶိုၼ်း ဢမ်ႇလႅင်မႃးၶိုၼ်းၼႆႉၼႆႉ ၼၼ်ႉၶွင် ပေႃးတုမ်ႇတႅၵ်ႇၵေႃႈ တုမ်ႇၸႃႉမႃးထႅင်ႈႁႂ်ႈၼႆႁႃႉၼႆႉ။ ဢီႇၵူဝ်ၼႃႇၼေႃႈ ပီႈၸီႇၼႃႇ။ ပဵၼ်သၢၼ်ၼႃႇ ၼႆႉ တွၼ်ႈႁၼ်တွၼ်ႈယၢပ်ႇၵႂႃႇၼႃႇၶႃႈ ၶမ်ႈၸၵ်းမဵဝ်းမႃးၶႃႈ ၼႆႉ ဢူၵ်းတုမ်ႇၼႆႉၼၼ်ႉၶႃႈ ၼႆႉၼၼ်ႉ။ ၶႃႈ လႆႈၼႄသေ လႅင်းၼွင်ႇလီၼႃႇမႄႈ။ ၼႆႉ လၢတ်ႈပႃး ၸၵူဝ်းထမ်ႇမႃႉ လူမႃးၼႃႇ။ မႄႈ မႄႈထဝ်ႈၶႃႈ လႆႈတၵူဝ်းလူင် ဢေႃႈ တၵူဝ်းလူင်ၶႃႈ လူမႃး။ ယိပ်းပႆၼႃႇ မႄႈထဝ်ႈၼႃႇ။ ႁိုဝ်ဝႃႈ ဝႆႉမၢၵ်ႈၼႆႉၶႃႈ။ တၵူဝ်းလူင်ႁဝ်းၶႃႈ တီႈတၼ်းၸွမ်ပုတ်ႉထ မိူင်းတႆး တီႈဝဵင်းတူၼ်ႈတီးၶႃႈ လူမႃး တႃႇမႄႈထဝ်ႈၶႃႈ တႃႇယူတ်းယႃ။ ဢေႃႈၶႃႈ။ ၼႆႉမၼ်းၸဝ်ႈဝူၼ်ႉ တႃႇတႆးႁဝ်းတင်းၼမ် ႁဝ်းယူႇၵႃႈၼႆႉ ဢမ်ႇႁဵတ်းလႆႈမွၵ်ႈၼႆ ႁဝ်းၵေႃႈယၢမ်ႈၼႃႇဝႃႈႁဝ်းၼႆႉ ၼေႃႈ မႄႈဢွၵ်ႇၼေႃႈ။ ႁဝ်းလူဝ်ႇဢဝ်တူၺ်းမၼ်းၸဝ်ႈ ၵေႃႈပဵၼ်ႁႅင်းၼႃႇၼႃႇ။ မိူဝ်ႈၸဝ်ႈလႆႈဝူၼ်ႉ တေၵႂႃႇႁႃႉ ၵႂႃႇႁႃႉ တေႃႇၸဝ်ႈၶူးလူင် တင်းလူငိုၼ်းမႃး။ ၵေႃႈ ၼႂ်းမိူင်းႁဝ်းဝႆႉၶႃႈၼႃႇ။ ၸဝ်ႈ ဝၼ်းတင်းသူႇတေႃႇ တၵူဝ်းလူင်ၶႃႈ လႄႈၵေႃႈ တၵူဝ်းလူင်မႃးၵမ်းလဵဝ်။ ၶႃႈ ၼၼ်ႉၵေႃႈ လူမႃး။ လႄႈၵေႃႈ ဢႃႇယုယႂ်ႇၼၼ်ႉ လူလဵဝ်ၶႃႈ။ တေႃႇတေလႆႈလူၶႃႈၼေႃႈ။ ၸႃႉ ၸႃႉ။ ဢဝ်ပႆထၢင်ႇလူႁဝ်းၵႂႃႇၼႃႇ။ ၵႂႃႇ ႁဝ်းၵေႃႈဢဝ်ႁွတ်ႈၶမ်းၶမ်းလဵဝ်။ ၶွင်ၼၼ်ႉတႄႉၶႃႈ ၶမ်းႁႅင်း ၶွင်ဢၼ်ၼၼ်ႉ ပေႃးဝႃႈ ပေႃးၼႆႉ ပေႃးမီးယၢင်ႇၵေႃႈ ဢေႃႈ ဢၼ်တီႈၶဝ်ဝႆႉႁူးၼၼ်ႉၼႃႇ။ ဢေႃႈ ဢေႃႈ။ ၶဝ်မႄႈပိၵ်ႉၶိုၼ်းၼႃႇ။ ဢေႃႈ ၶဝ်ပိၵ်ႉၶိုၼ်းၼႃႇ။ ၵေႃႈၶႃႈ ၼႆႉၵေႃႈ တၵႃႇမႄႈဢွၵ်ႇမႃး မႄႈဢွၵ်ႇ မႄႈမွၼ်းႁဝ်းမႃး ဢွၼ်ၵႂႃႇၶႃႈၼေႃႈ။ ၵႂႃႇ မီးသႂ်ႇထႅင်ႈၼႆႉၵေႃႈ လႆႈၵေႃႈ ၵေႃႈထႅင်ႈၶူင်ၶူဝ်း ထႅင်ႈၶူင်။ ဢေႃႈ ၼႆႉတူၺ်းၼေႃႈ ၽၢင်ႁၢင်ႈ ႁဝ်းတေၵႂႃႇသူင်ႇမႄႈထဝ်ႈၼႆႉ မႄႈဢွၵ်ႇမႄႈမွၼ်းၼၼ်ႉ မိူဝ်ႈၵႆႈၼၼ်ႉ ယူႇလၢႆးၶႃႈၼႆႉ မႃးႁပ်ႉၵႂႃႇၶႃႈၼေႃႈ။ ဢဝ်ၶိုၼ်း။ ၵုၼ်ႇၵေႃႈၶႂ်ႈၼမ်။ ယူႇၼႃႈၵၢင်ၼၼ်ႉ ယူႇလႅၼ်ၵေႃႈလႆႈ။ မႃးလၢၼ် ၼွင်ႉမႃးၼင်ႈ။ ၼွင်ႉ သီႇၶူင်းမႃးလႄႈ တေသူင်ႇၶႃႈဢွင်ႇၼႆႉ သေသေၵေႃႈၼိုင်ႈၶႃႈၼႃႇ။ ဢေႃႈ လႆႈ ဢေႃႈ လႆႈ။ တေ 4-5 ဝၼ်းၼႃႇ တေၵျၢင်ႉၼႆၶႃႈ တီႈတွင်ႇ။ ဢေႃႈ ဢေႃႈ လႆႈ ဢေႃႈ လႆႈ။ ပေႃးဝႃႈၶႃႈႁူႉဢၽေဝႃႈ ပဵၼ်ၶႃႈ မၼ်းတေၶႃႈလႆႈ ဢမ်ႇၶႃႈလႆႈၼေႃႈ ၶႃႈလႆႈတွင်ႇၵႂၢမ်းယႃႈလႆႈၵေႃႈ တေၵႂႃႇဢဝ် တေၵေႃႈ ၵူၼ်းၸိူင်ႉၵေႃႈ ပိူၼ်ႈႁပ်ႉၶႃႈ မၼ်းၵႂႃႇ။ ဢဝ်မႃးယူႇၶိုၼ်းႁိူၼ်းယႃၵႂႃႇ ၵႆႉၵႆႉႁိူၼ်းၼႆႉၼႃႇ။ ဢဝ်ယႃၵိၼ်။ ၸိူင်ႉၼၼ်ၵေႃႈ ႁဝ်းတေလုမ်းလႃးၵႂႃႇ ၼၼ်ႉၵေႃႈ မီးပၼ်ႁႃ။ ဢေႃႈၶႃႈ ဢေႃႈၶႃႈ။ ဢဝ်ၶႃႈ လွတ်ႈၽေးလွတ်ႈၶဵၼ်ၼႃႇ မႄႈဢွၵ်ႇၼႃႇ။ သႃႇထုၶႃႈ။ ၸဵဝ်းႁၢႆၸဵဝ်းၶႅၼ်း ၼိူဝ်သူၵ်ႉပၼ်ၼႆႉၼေႃႈ။ ၵေႃႈမၼ်းလႆႈၶႅၼ်းၸႂ်ၼေႃႈၼေႃႈ။ သႃႇထု။ သင်ဝႃႈယၢမ်းႁၢႆၸိူင်ႉႁိုဝ်ၼႆ မႃးယူႇႁိူၼ်းၼႆၵေႃႈ ႁဝ်းဢုၼ်ႇၸၢင်ႈတေလုမ်းလႃးပၼ်ၼႆၼႃႇ။ ႁႂ်ႈမႃးၸွႆႈၶိုၼ်းၼႃႇ ႁဝ်းဢမ်ႇပႅတ်ႈၵွၼ်ႇၼႃႇ။ ယူႇလႆႈၵႃႈႁိုဝ်ၵေႃႈ တေလုမ်းလႃးၵႂႃႇ တေႃႇပေႃးယူႇလႆႈၼႃႇ တေႃႇပေႃးယူႇလႆႈ။ လွင်ႈယၢပ်ႇၼႃႇ ႁႂ်ႈၸွႆႈလႆႈ ႁႂ်ႈၸွႆႈလႆႈၼႃႇ။ ဢေႃႈၶႃႈ ဢေႃႈၶႃႈ။ ယႃႇမႆႈၸႂ်ၼႃႇ ထိုင်မႃးယူႇႁိူၼ်းၶိုၼ်းၵေႃႈ ယႃႇမႆႈၸႂ်။ ယွမ်းပွႆႇပိုၼ်ႉၵႂႃႇလႆႈၼႃႇ တၵႃႇၼႃႇ ႁႂ်ႈမႃးၸွႆႈပၼ်တိၵ်းတိၵ်းၵႃႈၼႃႇ။ ဢေႃႈၶႃႈ ဢၼ်ႁႂ်ႈပူၼ်ႉမိူဝ်းဝၼ်းၵၼ်ၼေႃႈ။ သႃႇထုၶႃႈ လွတ်ႈၽေးလွတ်ႈၶဵၼ်ၵူႈၵေႃႉၶႃႈ။